မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 26 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဝႃႈၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈပိုၼ်းၼႆၶႃႈ တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈပဵၼ်မႃး တပ်ႉသိုၵ်းၸိုင်ႈတႆး SSA ၶႃႈၼေႃႈ။ ထႅင်ႈတွၼ်ႈၼိုင်ႈသမ်ႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶိူဝ်းၸဝ်ႈၾႃႉမိူင်းယွင်ႁူၺ်ႈ ထူပ်းၽေးၸိူင်ႉႁိုဝ်ၼႆၼၼ်ႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈ SSA ဢွၼ်တၢင်းၶႃႈၼေႃႈ။ SSA ၼႆႉၶႃႈၵေႃႈ 61 ပီယဝ်ႉၼႆၶႃႈဢေႃႈ။ ၼႂ်းဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025 ၶႃႈ ဝၼ်းၵိူတ်ႇတပ်ႉသိုၵ်းၸိုင်ႈတႆး SSA ၶွပ်ႈတဵမ် 61 ပီ။ SSA ၼႆႉၵေႃႇတင်ႈတႄႇတီႈ ဝဵင်းမိူင်းၾၢင် ၵဵင်းမႂ်ႇ လႅၼ်လိၼ်တႆးထႆး တၢင်းၼႃးၵွင်းမူး မိူင်းတူၼ် ဝၢႆးၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ယဝ်ႉ 5 ပီ။ ထိုင်မႃးပီၼႆႉၵေႃႈ တဵမ် 61 ပီ ၼႂ်းပီ 2025။ မိူဝ်ႈၵေႃႇတင်ႈတပ်ႉသိုၵ်း SSA ၼႂ်းပီ 1964 ၼၼ်ႉ ၵွပ်ႈယိူင်းဢၢၼ်းႁႂ်ႈတပ်ႉသိုၵ်းၼုမ်ႇသိုၵ်းႁၢၼ် SSNA ၵဝ်ႇ ၸိူဝ်းဢၼ်တိုၵ်ႉသိုပ်ႇႁဵတ်းၵၢၼ်လုၵ်ႉၽိုၼ်ႉယူႇ တင်းတပ်ႉသိုၵ်းလွတ်ႈလႅဝ်းသဝ်းၶေႃၸိုင်ႈတႆး SSIA လႄႈ ႁူမ်ႈထႅင်ႈၸုမ်းယွႆႈလၢႆလၢႆၸုမ်းၶဝ် မႃးၶဝ်ႈႁူမ်ႈႁဵတ်းၵၢၼ်လုၵ်ႉၽိုၼ်ႉ ပႃႈတႂ်ႈၸိုဝ်ႈတပ်ႉသိုၵ်းၸိုင်ႈတႆး သျၢၼ်းပီႇတပ်ႉမတေႃႇ Shan State Army SSA ၼႆသေယဝ်ႉ ႁူမ်ႈၵၼ်ႁဵတ်းၵၢၼ်တႃႇဢဝ်ၶိုၼ်း သုၼ်ႇလႆႈသုၼ်ႇပဵၼ်ၶွင်မိူင်းတႆး ဢၼ်လႆႈလူႉသုမ်းၵႂႃႇ ယွၼ်ႉပိူဝ်ႈဝႃႈ ၼမ်ႉမိုဝ်းၵူၼ်းၵၢၼ်မိူင်းၸၢဝ်းမၢၼ်ႈၶဝ်ၼၼ်ႉယူႇယဝ်ႉ။ ၽူႈဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၼႆႉ ပဵၼ်ၸဝ်ႈမႄႈၼၢင်းႁိူၼ်းၶမ်း မႁႃႇတေႇဝီႇ မိူင်းယွင်ႁူၺ်ႈ ပဵၼ်ပႃးဢမၢတ်ႈၽွင်းတႅၼ်း ၼႂ်းသၽႃးမိူင်းႁူမ်ႈတုမ်မၢၼ်ႈ။ မိူဝ်ႈၼၼ်ႉၸႂ်ႉဝႃႈ သိုင်ႇတိူင်းမိူင်းႁူမ်ႈၵၼ် ၼႅင်ႇငၢၼ်းမိူင်းမၢၼ်ႈ လႄႈ ပဵၼ်ၽူႈမီးဢႃႇၼႃႇဢေႃးၸႃႇ ၼိူဝ်ၵူၼ်းၵၢၼ်မိူင်း ၵၢၼ်လုၵ်ႉၽိုၼ်ႉၽွင်းၼၼ်ႉ။ ဝၢႆးတင်ႈတပ်ႉသိုၵ်း SSA ယဝ်ႉ လႆႈဢွၼ်ၵၼ်ၶွတ်ႇတင်ႈ ၶွင်ႇသီႇၽွင်းယၢမ်းသိုၵ်းမိူင်းတႆးၼႆသေ ယုၵ်ႉဢဝ်ၸဝ်ႈၵွၼ်းၸိူင်း ပူဝ်ႇမူဝ်ႇႁဵင်း ၸဝ်ႈလႅတ်ႇ ၶိူဝ်းၸဝ်ႈၾႃႉၵူဝ်းၵၢင်ႉ ၸဝ်ႈသိူဝ်ၶၢၼ်ႇသီႇပေႃႉ ၸဝ်ႈပိုၼ်းတႆးၵဵင်းတုင် ပူဝ်ႇငႃးမိူင်း လႄႈ ၸဝ်ႈသိူဝ်လဵၼ်း မိူင်းၼမ်ႉသၼ်ႇ ပဵၼ်ၽူႈၼမ်းၶွင်ႇသီႇ။ ၸဝ်ႈမႄႈၼၢင်းႁိူၼ်းၶမ်း ပဵၼ်ၼႃႇယႃႉၵႃႉလူင် ၽူႈၼမ်းသုင်သုတ်း လႄႈ တူင်ႉၼိုင်တႃႇမိူင်းတႆးမႃး။ ၼႂ်းၶွင်ႇသီႇၼၼ်ႉ ၸဝ်ႈၵွၼ်းၸိူင်း ပဵၼ်ၽူႈပွင်ၵၢၼ်သိုၵ်း၊ ၸဝ်ႈလႅတ်ႇ ပဵၼ်ၽူႈၵပ်းသိုပ်ႇၼွၵ်ႈမိူင်း၊ ၸဝ်ႈသိူဝ်ထႅၼ်ႈ ပဵၼ်ၽူႈၵွၼ်းတိူင်းပွတ်းဢွၵ်ႇ၊ ၸဝ်ႈပူဝ်ႇငႃးမိူင်း ပဵၼ်ၽူႈၵွၼ်းတိူင်းပွတ်းၵၢင်၊ ၸဝ်ႈသႅင်သိုၵ်း ပဵၼ်ၽူႈၵွၼ်းတိူင်းပွတ်းၸၢၼ်း လႄႈ ၸဝ်ႈသိူဝ်လႅၼ်း ပဵၼ်ၽူႈၵွၼ်းတိူင်းပွတ်းႁွင်ႇ ႁဵတ်းၸိူင်ႉၼႆ။ ပႃႈတႂ်ႈ Shan State War Council ၼႆႉ ၶွတ်ႇၽွတ်ႈဝႆႉ တပ်ႉၸုမ်း ႁူၵ်းတပ်ႉၸုမ်း မိူၼ်ၸိူင်ႉၼင်ႇ တပ်ႉၸုမ်းထီႉၼိုင်ႈ ၸဝ်ႈသိူဝ်လဵၼ်း လႄႈ ပူဝ်ႇငမ်းမိူင်း ဢွၼ်ႁူဝ်၊ တပ်ႉၸုမ်းသွင် ၸဝ်ႈငႃးသႅင်မိူင်း လႄႈ ၸဝ်ႈသိူဝ်ထႅၼ်ႈ ဢွၼ်ႁူဝ်၊ တပ်ႉၸုမ်းသၢမ် ၸဝ်ႈသႅင်သိုၵ်း လႄႈ ၸဝ်ႈၵၢၼ်းၸဵတ်း ဢွၼ်ႁူဝ်၊ တပ်ႉၸုမ်းသီႇ ပူဝ်ႇငႃးမိူင်း လႄႈ ၸဝ်ႈလၢဝ်လႅင်း ဢွၼ်ႁူဝ်၊ တပ်ႉၸုမ်းႁႃႈ ၸဝ်ႈၶုၼ်ဢွင်ႇ ၵူဝ်းၵၢင်ႉ လႄႈ ၸဝ်ႈပူဝ်ႇမွင်ႇတၢင်ႉယၢၼ်း ဢွၼ်ႁူဝ်၊ တပ်ႉၸုမ်းႁူၵ်း ၸၢႆးပၢၼ်မႂ်ႇ မိူင်းသူႈ လႄႈ ပူဝ်ႇဝႃႉ မိူင်းလိူၼ်း ဢွၼ်ႁူဝ် ႁဵတ်းၼႆသေၵေႃႈ သိုပ်ႇႁဵတ်းၵၢၼ်လုၵ်ႉၽိုၼ်ႉမႃးယူႇယဝ်ႉ။ ၸင်ႇဝႃႈ တပ်ႉသိုၵ်းၸိုင်ႈတႆး SSA ၼႆႉ ၵေႃႇတင်ႈမႃး ပိူဝ်ႈတႃႇၸႂ်ႉပဵၼ်ၸိုဝ်ႈ တပ်ႉသိုၵ်းၵူၼ်းမိူင်းတႆးၵူႈၸၢဝ်းၶိူဝ်း၊ ၵူၼ်းမိူင်းတႆးၵူႈၸၢဝ်းၶိူဝ်း ပဵၼ်ၸဝ်ႈၶွင်ႁူမ်ႈၵၼ်၊ ဢမ်ႇၸႂ်ႈပဵၼ်ၶွင်ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈၼႆၼၼ်ႉ လဵပ်ႈႁဵၼ်းတူၺ်းမိူဝ်ႈၵေႃႇတင်ႈမၼ်းၵေႃႈ တႅၵ်ႇလႅင်းလီယူႇ။ ၵူၼ်းမိူင်းတႆးၵူႈၵေႃႉ ဢမ်ႇဝႃႈၸၢဝ်းၶိူဝ်းလႂ် လီယုၵ်ႉယွင်ႈဢဝ်ၵုင်ႇမုၼ် ဝၼ်းၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၵၼ်ယူႇ ယႃႇပေလိုမ်းၼႆဢေႃႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းၵၢၼ်မိူင်းပႃႈတႂ်ႈၼႆႉသေလႄႈ ၵူၼ်းမိူင်းတႆးၸင်ႇလႆႈႁူမ်ႈၵၼ်ၵေႃႇတင်ႈ တပ်ႉသိုၵ်းၸိုင်ႈတႆး SSA ပိူဝ်ႈတႃႇၸွမ်းဢဝ်ၶိုၼ်း ၼီႈပိုၼ်းၵၢၼ်မိူင်း မိူဝ်ႈပီ 47 ၼၼ်ႉယူႇယဝ်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢဝ်မႃးတီႈၽဵတ်ႉ ၶုၼ်ပိုၼ်ၶမ်း ၶူးပိုၼ်ၶမ်း တၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း လွင်ႈဢသိုၵ်းဢပိုၼ်းဢိတ်းၼိုင်ႈၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉ ၶၢႆႇသႅင်ၽၼ်းၶမ်း ၶိူဝ်းၸဝ်ႈၾႃႉမိူင်းယွင်ႁူၺ်ႈ ထူပ်းၽေးယွၼ်ႉသိုၵ်းယိုတ်းဢႃႇၼႃႇၸိုင်ႈမိူင်း။ မိူဝ်ႈၽွင်းပီ 1962 လိူၼ်မၢတ်ႉၶျ် လိူၼ်ထူၼ်ႈထီႉ 3 ဝၼ်းထီႉ 2 ၸုမ်းသိုၵ်းမၢၼ်ႈ ဢၼ်ၸွမ်သိုၵ်းလူင်ၼေႇဝိၼ်းဢွၼ်ႁူဝ် ႁုပ်ႈယိုတ်းဢႃႇၼႃႇၸိုင်ႈမိူင်း တီႉၺွပ်းၵုမ်းၶင် ၸဝ်ႈၾႃႉမိူင်းတႆး ၽူႈဢွၼ်ႁူဝ်ၵူၼ်းမိူင်းတႆး ဢိၵ်ႇ ၽူႈဢွၼ်ႁူဝ်ၸုမ်းၸၢဝ်းၶိူဝ်း ပႃးၸဵမ် ၽွင်းလူင်ၼႂ်းၸုမ်းလူင်ပွင်ၸိုင်ႈမိူင်းႁူမ်ႈတုမ်။ ၼႂ်းဝၼ်းၼၼ်ႉ ၵမ်ႈၽွင်ႈထုၵ်ႇၺႃးယိုဝ်း ထိုင်တီႈပေႃးလူႉသဵင်ႈသၢႆၸႂ်၊ ၵမ်ႈၽွင်ႈထုၵ်ႇႁွင်ႉတီႉမတ်ႉၵႂႃႇ ဢဝ်ႁၢႆလၢႆပႅတ်ႈ ဢမ်ႇႁၼ်တီႈၽုတ်းတီႈမႅၼ်ႈ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်။ ပဵၼ်ဝၼ်းဢၼ်ၽဵဝ်ႈလၢင်ႉပႅတ်ႈ လွၵ်းပိူင်တီႇမူဝ်ႇၶရေႇသီႇ လႆႈဝႃႈပဵၼ်ဝၼ်းၵိုၵ်းပိုၼ်းႁၢႆႉၸႃႉလူင်ဝၼ်းၼိုင်ႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၸဝ်ႈၶိူၼ်းသႂ်ၸႂ်ယဵၼ် တူၵ်းတၵ်ႉဢုပ်ႇၶႆႈၼႄဝႃႈ ၶၢဝ်းယၢမ်းတဵင်ႈၶိုၼ်းၸၢႆႉ ဝၼ်းထီႉ 2 လိူၼ်ထူၼ်ႈ 3 1962 သိုၵ်းမၢၼ်ႈၽဵဝ်ႈမႃးတီႈႁိူၼ်းၸဝ်ႈသူၺ်ႇတႅၵ်ႇ ဢၼ်မီးတီႈသဵၼ်ႈတၢင်းၵွၵ်ႉၵၢႆး ဝဵင်းတႃႈၵုင်ႈ မႃးဝႅတ်ႉဝႆႉႁိူၼ်း ယိုဝ်းၵွင်ႈၾၢႆႇလဵဝ် သွၵ်ႈဢဝ်ႁိူၼ်းသေ ႁွင်ႉဢဝ်ၸဝ်ႈၾႃႉလူင် ၸဝ်ႈသူၺ်ႇတႅၵ်ႇ ဢွၵ်ႇႁိူၼ်းၵႂႃႇ။ ၸဝ်ႈၸၢင်ႉႁွင်ႉၸဝ်ႈသိူဝ်ဝၢႆႇ ၶုၼ်လုမ်ႈၾႃႉၵေႃႈၵႂႃႇၸွမ်း။ ၵူၺ်းၵႃႈ ၸဝ်ႈၸၢင်ႉတႄႉ မိူဝ်ႈၵႂႃႇထိုင်ပွတ်းတၢင်းၼၼ်ႉ ၾၢႆႇသိုၵ်းမၢၼ်ႈၶဝ် ၸႂ်ႉပွၵ်ႈႁိူၼ်းၶိုၼ်း။ တီႈႁိူၼ်းၼၼ်ႉ ၸဝ်ႈမီ ၸဝ်ႈသိူဝ်ၶူမ်ႇၾႃႉ ဢႃႇယုလႆႈ 17 ပီ ထုၵ်ႇၺႃးယိုဝ်း လူမ်ႉၼွၼ်းလူႉသဵင်ႈဝႆႉႁိမ်းၶၢင်ႈႁိူၼ်း။ ၼႂ်းမိုဝ်းမၼ်းၸဝ်ႈ ယိပ်းဝႆႉႁွၵ်ႇလႅမ်ၼိုင်ႈ။ တီႈတူဝ်မၼ်းၸဝ်ႈ ႁၼ်ႁွႆးမၢၵ်ႇၵွင်ႈတိူဝ်ႉတီႈတိၼ်လုၵ်ႈၼိုင်ႈ သမ်ႉမိူၼ်ၸိူင်ႉၼင်ႇ ဢဝ်ၵွင်ႈၸမ်သေၵေႃႈ ယိုဝ်းသႂ်ႇတီႈၵွင်ႇၵေႃႈလုၵ်ႈၼိုင်ႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢွၵ်ႇၼႂ်းၶၢဝ်ႇဝႃႈ ၵွပ်ႈပိူဝ်ႈမီးၵၢၼ်တုမ်ႉတွပ်ႇၶဵင်ႇတႃႉယိုဝ်းၶိုၼ်းလႄႈ ၾၢႆႇသိုၵ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈယိုဝ်းၶိုၼ်းသေ ၸင်ႇလႆႈပဵၼ်ၵႂႃႇ ဝႃႈၼင်ႇၼႆ။ တီႈႁိူၼ်းၸဝ်ႈသူၺ်ႇတႅၵ်ႇၼႆႉ မီးၵွင်ႈပွတ်းသွင်လဝ်း ပဵၼ်ၵွင်ႈပွတ်းမိူင်းၸႄႇၵူဝ်ႇသလူဝ်ႇဝႃးၵီးယႃး။ ပိူၼ်ႈမႃးတွၼ်ႈပၼ်ႁိုဝ် ဢမ်ႇၼၼ် ပိူၼ်ႈတွၼ်ႈပၼ် မိူဝ်ႈမၼ်းၸဝ်ႈတိုၵ်ႉပဵၼ်ၸွမ်ၸိုင်ႈသေ ၵႂႃႇဢႅဝ်ႇယဵမ်ႈတီႈမိူင်းၼၼ်ႉ မၼ်းၸဝ်ႈၵေႃႈ ဢဝ်ၵဵပ်းဝႆႉၼႂ်းတူႈ ၽႂ်ဢမ်ႇၸႂ်ႉ ဝႃႈၼင်ႇၼႆ။ မိူဝ်ႈၾၢႆႇသိုၵ်းမၢၼ်ႈမႃးဝႅတ်ႉယိုဝ်း သွၵ်ႈတဝ်ႇတီႈႁိူၼ်းၼၼ်ႉ လႆႈၵႂႃႇၵွင်ႈပွတ်းသွင်လဝ်းၼၼ်ႉ။ ၸဝ်ႈသူၺ်ႇတႅၵ်ႇ ပဵၼ်ၸဝ်ႈၾႃႉ 1927 တေႃႇထိုင် 1959၊ ပဵၼ်ၸွမ်ၸိုင်ႈမိူင်းႁူမ်ႈတုမ်ၵေႃႉႁႅၵ်ႈ တင်ႈတႄႇပီ 1948 တေႃႇထိုင် 1952။ ဝၢႆးၼၼ်ႉ ပဵၼ်ႁူဝ်ပဝ်ႈသၽႃး ၼိူဝ်သွင်သိုပ်ႇ တေႃႇထိုင်ပီ 1960။ ၽွင်းၼၼ်ႉ မီးၸဝ်ႈၼႃႈတီႈပလိၵ်ႈ ယိပ်းၵွင်ႈမႃးပႂ်ႉ ဢဝ်ႁူမ်ႇလူမ်ႈပၼ်တႃႇသေႇ။ ၵူၺ်းၵႃႈ ထိုင်မႃးပီ 1960 မၼ်းၸဝ်ႈပူၼ်ႉတၼ်းႁဵင်း ႁူဝ်ပဝ်ႈသၽႃးၼိူဝ်ယဝ်ႉ ဢမ်ႇမီးပလိၵ်ႈမႃးပႂ်ႉဢဝ်ႁူမ်ႇလူမ်ႈယဝ်ႉ။ မိူဝ်ႈၽွင်းသိုၵ်းယိုတ်းဢႃႇၼႃႇၼၼ်ႉ ၸဝ်ႈၸၢင်ႉပဵၼ်ၶူးသွၼ်ၽႃႇသႃႇဢင်းၵိတ်ႉဝႆႉယူႇတီႈၸၼ်ႉၸွမ်တႃႈၵုင်ႈ။ မၼ်းၸဝ်ႈၼႆႉ တိုၵ်ႉယဝ်ႉၸၼ်ႉၸွမ် BA လႆႈ 1 ပီ ဢႃႇယုလႆႈ 23 ပီ။ လွင်ႈတၢင်းဢၼ်ၸဝ်ႈမီသဵင်ႈမုၼ်ၼၼ်ႉ ပိူၼ်ႈဢွၼ်ၵၼ်ၶၢတ်ႈလၢမ်းဝႃႈ မိူဝ်ႈၾၢႆႇသိုၵ်းမႃးဝႅတ်ႉလွမ်ႉႁိူၼ်းၼၼ်ႉ မၼ်းၸဝ်ႈတေတူၵ်းၸႂ်သေ ၸၵ်းဢဝ်ႁွၵ်ႇၼႃႇၵႃႉ ဢၼ်ၵေႃႉပဵၼ်ပေႃႈၸဝ်ႈ ႁၢင်ႈၶိူင်ႈႁဵတ်းတၢင်းႁၢင်ႈလီဝႆႉ ၼႂ်းႁိူၼ်းၼၼ်ႉ ဢွၵ်ႇႁိူၼ်းမႃး။ သိုၵ်းမၢၼ်ႈႁၼ်သေၵေႃႈ ယိုဝ်း သိုပ်ႇၼၼ်ႉ သိုၵ်းမၢၼ်ႈၵေႃႈ ယိုဝ်းႁၢတ်ႇသႂ်ႇတီႈၼႂ်းႁိူၼ်း။ ပေႃးဝႃႈမိူင်းလႅင်းမႃးယဝ်ႉ ၸဝ်ႈၸၢင်ႉၵႂႃႇတၢင်ႇလၢတ်ႈၼႄတီႈပလိၵ်ႈဝႃႈ ၼွင်ႉၸၢႆးႁဝ်းၸဝ်ႈမီ ထုၵ်ႇၺႃးပိူၼ်ႈယိုဝ်း လူႉသဵင်ႈသၢႆၸႂ်ၵႂႃႇ၊ ပဵၼ်ၽႂ်ယိုဝ်း ႁဝ်းၵေႃႈဢမ်ႇႁူႉ ဝႃႈၼင်ႇၼႆ။ လွင်ႈၼႆႉ ၾၢႆႇပလိၵ်ႈတွပ်ႇလၢတ်ႈဝႃႈ ႁဝ်းၵေႃႈႁူႉလွင်ႈမၼ်းယူႇ၊ ၵူၺ်းၵႃႈ တၢင်းၾၢႆႇတပ်ႉသိုၵ်းဢမ်ႇပၼ်ႁဝ်းၵႂႃႇၸွမ်း ဝႃႈၸိူင်ႉၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဝၢႆးမႃး သိုၵ်းတႆးဢၼ်မီးယူႇၼႂ်းတပ်ႉမၢၼ်ႈ ၵေႃႉၼိုင်ႈၶႆႈၼႄဝႃႈ ၾၢႆႇသိုၵ်းမၢၼ်ႈလႆႈၶၢဝ်ႇဝႃႈ မီးသိုၵ်းယၢင်းလုၵ်ႉၽိုၼ်ႉ ၶဝ်မႃးမုၵ်းယူႇဝႆႉၸွမ်း တီႈႁိူၼ်းၸဝ်ႈသူၺ်ႇတႅၵ်ႇၼႆသေလႄႈ ၶဝ်မႃးဝႅတ်ႉမႃးယိုဝ်း ဝႃႈၼႆ။ ၵူၺ်းၵႃႈဝႃႈ မိူဝ်ႈမႃးယိုဝ်း ၵူၺ်းၵႃႈ မိူဝ်ႈဝႃးႁေယိုဝ်းယဝ်ႉၼၼ်ႉၼႆ သိုၵ်းမၢၼ်ႈၶဝ် ႁႃသွၵ်ႈၵေႃႈ ဢမ်ႇမီးၽႂ် ဢမ်ႇႁၼ်ၽႂ်။ မိူဝ်ႈၽွင်းၼၼ်ႉ မႅၼ်ႈမိူဝ်ႈၸဝ်ႈၼၢင်းႁိူၼ်းၶမ်း ဢမ်ႇယူႇတီႈႁိူၼ်း၊ မၼ်းၸဝ်ႈၵႂႃႇမီးဝႆႉယူႇတီႈမိူင်းဢိင်းၵလၢၼ်ႇ ၸဵမ်မိူဝ်ႈဝၼ်းထီႉ 14 လိူၼ်ထူၼ်ႈ 2 ၵႂႃႇၵူတ်ႇထတ်းပၢႆးယူႇလီ ယူတ်းယႃတူဝ် တေႃႇပေႃးထိုင်ၸဝ်ႈသူၺ်ႇတႅၵ်ႇ လူႉသဵင်ႈယဝ်ႉ မၼ်းၸဝ်ႈၸင်ႇၶွႆႈပွၵ်ႈမႃးၶိုၼ်း။ ၸဝ်ႈသူၺ်ႇတႅၵ်ႇ ထုၵ်ႇၵုမ်းၶင်ယူႇၼႂ်းၶွၵ်ႈဢိၼ်းၸဵင်ႇတႃႈၵုင်ႈ တေႃႇပေႃးထိုင်ဝၼ်းထီႉ 21 လိူၼ်ထူၼ်ႈ 11 ပီ 1962။ ၼႂ်းဝၼ်းထီႉ 21 ၼၼ်ႉ တၢင်းၸဝ်ႈၼႃႈတီႈ MI မႃးႁွင်ႉၸဝ်ႈၸၢင်ႉၵႂႃႇတီႈလုမ်း MI သေ ၽူႈၵွၼ်း MI ၸဝ်ႈသိုၵ်းလူင်လုၼ်ႇ ၸဝ်ႈသိုၵ်းလူင်ၼူတ်ႇ လၢတ်ႈၼႄဝႃႈ ၸွမ်ၸိုင်ႈလူင် လႆႈလူႉၵႂႃႇယဝ်ႉ ဝႃႈၼင်ႇၼႆ။ လႆႈလူႉၵႂႃႇယွၼ်ႉၸိူင်ႉႁိုဝ်ၼႆၼၼ်ႉ ဢမ်ႇလႆႈႁူႉ။ လူႉၵႂႃႇၼႂ်းၶွၵ်ႈဢိၼ်းၸဵင်ႇ ၼႂ်းလိၵ်ႈဢၼ်တႅမ်ႈဝႆႉၸိူဝ်းၼၼ်ႉ ၸွမ်းတူဝ်ၶိင်းမၼ်းၸဝ်ႈ ပဵၼ်ၸိူင်ႉႁိုဝ် ဢမ်ႇလၢတ်ႈၼႄသေပိူင်။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၵေႃႈဢမ်ႇၸၢင်ႈလၢတ်ႈလႆႈဝႃႈ ပိူၼ်ႈထုပ်ႉသေ လူႉသဵင်ႈသၢႆၸႂ်ၵႂႃႇႁႃႉ ၼေႃႈ။ ၵူၺ်းၵႃႈဝႃႈ ၸဝ်ႈၾႃႉတၢင်ႇၸဝ်ႈ ၸိူဝ်းဢၼ်ယူႇၼႂ်းၶွၵ်ႈၸွမ်းၵၼ်ၼၼ်ႉ ပိူၼ်ႈဝႃႈ မိူဝ်ႈၵၢင်ၼႂ်ၸဝ်ႉၼႆႉ တၢင်းႁၼ်မၼ်းၸဝ်ႈ ပႆတၢင်းဝႆႉယူႇ တိုၵ်ႉလီယူႇလူး။ ၸိူဝ်းဢၼ်ဝႃႈႁဵတ်းၼႆၵေႃႈမီး၊ ႁဵတ်းသင်ႁႄလႄႈ ၵိုင်ႉၵၢင်ႉပဵၼ်ၵႂႃႇၸိူင်ႉၼၼ်၊ မီးလွင်ႈဢမ်ႇသိုဝ်ႈ ဢမ်ႇယူဝ်းယူဝ်း ၸိူင်ႉၼႆၵေႃႈဝႃႈၼႆၼေႃႈ။ မီးဝႃႈၼႆသေတႃႉၵေႃႈ ဢမ်ႇမီးသၢၵ်ႈသေႇလၵ်းထၢၼ်သင်။ ဝၢႆးသေ ၸဝ်ႈသူၺ်ႇတႅၵ်ႈသဵင်ႈမုၼ်ယဝ်ႉ ၸဝ်ႈၼၢင်းႁိူၼ်းၶမ်းၵေႃႈ ပွၵ်ႈမႃးၶိုၼ်းတႃႈၵုင်ႈ ၶၢပ်ႈတူဝ်ၸဝ်ႈသူၺ်ႇတႅၵ်ႈၼႆႉ ဢဝ်ၶိုၼ်းမႃးမိူင်းတႆး လူၺ်ႈၶၢတ်ႈမဝ်ႁိူဝ်းမိၼ်လမ်းၼိုင်ႈသေၵေႃႈ တၢင်ႇမႃးလူင်းတီႈႁၢႆးဝူဝ်း ယဝ်ႉၵေႃႈ သိုပ်ႇမႃးတီႈယွင်ႁူၺ်ႈ ၽဝ်ၶၢပ်ႈတူဝ် မိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 1962။ ၸဝ်ႈၼၢင်းႁိူၼ်းၶမ်းၼႆႉ ပဵၼ်လုၵ်ႈယိင်းလိုၼ်း ၶွင်ၸဝ်ႈၶုၼ်သၢင်ႇတူၼ်ႈႁုင်း ၶႃႈၼေႃႈ။ ၵိူတ်ႇမိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 5 1916။ ဝၢႆးႁႄတပ်ႉသိုၵ်းမၢၼ်ႈယိုတ်းဢမ်းၼၢတ်ႈ ၸဝ်ႈၾႃႉလူင်သူၺ်ႇတႅၵ်ႈၼွၼ်းၽေးယဝ်ႉ ၶိူဝ်းၸဝ်ႈၸွမ်မိူင်းယွင်ႁူၺ်ႈၼႆႉ ဢမ်ႇဝႃႈၸဝ်ႈၸၢင်ႉ ဢမ်ႇဝႃႈၸဝ်ႈၼၢင်းႁိူၼ်းၶမ်း ၵႂႃႇတီႈလႂ်ၵေႃႈ မၢၼ်ႈၸွမ်းသူၼ်ႈတိၼ်ယူႇတိၵ်းတိၵ်း ႁဵတ်းႁႂ်ႈယူႇယၢပ်ႇၵိၼ်ယၢပ်ႇ။ ၸဝ်ႈၸၢင်ႉၶဝ် ပီႈၼွင်ႉၼႆႉ ပေႃးဝႃႈၶၢဝ်းၵတ်းၵေႃႈ ယူႇတီႈတႃႈၵုင်ႈ၊ ပေႃးၶၢဝ်းမႆႈၵေႃႈ မႃးယူႇတီႈမိူင်းတႆး မႃးယူႇတီႈယွင်ႁူၺ်ႈ။ ၸဝ်ႈၸၢင်ႉဢမ်ႇယူႇလႆႈသေၵေႃႈ ထိုင်ၶၢဝ်းမႆႈ ၼႂ်းတိုဝ်ႉတၢင်းလိူၼ်ႁႃႈသွၼ်းၼမ်ႉၼၼ်ႉၼႆ မႃးတီႈမိူင်းတႆးသေၵေႃႈ ၶဝ်ႈထိူၼ်ႇ။ ပေႃးပဵၼ်ၸိူင်ႉၼၼ်မႃး ၵွပ်ႈပိူဝ်ႈ ၵေႃႉပဵၼ်လုၵ်ႈၸၢႆးၶဝ်ႈထိူၼ်ႇယဝ်ႉလႄႈ ႁဵတ်းႁႂ်ႈၵေႃႉပဵၼ်မႄႈ ၸဝ်ႈၼၢင်းႁိူၼ်းၶမ်း ၶႅၼ်းယူႇယၢပ်ႇမႃးလိူဝ်သေၵဝ်ႇ။ လိုၼ်းသုတ်း ဢမ်ႇယူႇလႆႈသေၵေႃႈ ထိုင်မႃးႁၢင်ပီ 1963 ၼၼ်ႉ ဢွၼ်ၵၼ်ပၢႆႈၶဝ်ႈမိူင်းထႆး။ ဢၼ်ၸပ်းၸွမ်းႁွမ်းပႆ မီးၸဝ်ႈႁၢၼ် ၸဝ်ႈသိူဝ်ႁၢၼ်ၾႃႉ ၸဝ်ႈယိင်းသီႇတႃႇ ၸဝ်ႈယိင်းရတၼႃႇသႅင်လိုၼ်း ၸဝ်ႈလိုၼ်း ၸိူဝ်းၼႆႉ။ ပေႃးဝႃႈၶဝ်ႈမႃးမိူင်းထႆးယဝ်ႉ ဢွၼ်ၵၼ်မႃးယူႇတီႈၼႂ်းဝဵင်းၵဵင်းမႂ်ႇ တၢင်းၾၢႆႇလူင်ပွင်ၸိုင်ႈထႆးၵေႃႈ ႁပ်ႉယူႇဝႆႉ မိူၼ်ၼင်ႇၽူႈပၢႆႈၽေးၵၢၼ်မိူင်း။ ၶၢဝ်ႇငၢဝ်းၸိုဝ်ႈလိုဝ်းလင်ၵႂႃႇသေ မီးၽူႈႁၵ်ႉၸၢတ်ႈတင်းၼမ် ဢွၼ်ၵၼ်မႃးဢႅဝ်ႇယဵမ်ႈသူႇၸႂ် ၸဝ်ႈၼၢင်းႁိူၼ်းၶမ်း ၸဝ်ႈၼွႆႉ ၸဝ်ႈငႃးၶမ်း ၸဝ်ႈပူဝ်ႇတီႇဝိင်ႇ ၸိူဝ်းၼႆႉ မႃးဢွၼ်ၵၼ်တုၵ်းယွၼ်းဝႃႈ ႁႂ်ႈၸဝ်ႈမႄႈႁဝ်း မႃးဢွၼ်ႁူဝ်ႁဝ်း ဝႃႈၸိူင်ႉၼင်ႇၼႆ။ ၸဝ်ႈၼၢင်းႁိူၼ်းၶမ်းၼႆႉ ယၢမ်ႈယူႇၼႂ်းသၽႃးမႃး ပဵၼ်ၽူႈတႅၼ်းသႅၼ်ဝီၼႂ်းသၽႃး ပဵၼ်ၵူၼ်းပၢၵ်ႇၸႃႉငႃးၽၢႆၵေႃႉၼိုင်ႈသေၵေႃႈ ပဵၼ်တီႈတၢင်းၾၢႆႇမၢၼ်ႈၶဝ် လွမ်ပႅင်းၸင်း။ မၼ်းၸဝ်ႈပဵၼ်ၵူၼ်းၸိုဝ်ႈလိုဝ်းလင်ၵေႃႉၼိုင်ႈ။ ထိုင်မႃးပီ 1964 လိူၼ်ဢေႇပရႄႇ လိူၼ်ထူၼ်ႈထီႉ 4 ဝၼ်းထီႉ 24 ၼၼ်ႉ ႁူမ်ႈၵၼ်ၵေႃႇတင်ႈတပ်ႉသိုၵ်းၸိုင်ႈတႆး SSA တီႈမိူင်းၾၢင်။ မိူဝ်ႈတင်ႈ SSA ၼၼ်ႉ ပႃးၸုမ်းတပ်ႉသိုၵ်းလွတ်ႈလႅဝ်းသဝ်းၶေႃ SSIA၊ တပ်ႉၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး SNUF သမ်ႉတင်းၸုမ်းၵဝ်ႈၵၢင်ႉ ၸဝ်ႈလႅတ်ႇ ၼေႃႈ ၸဝ်ႈလႅတ်ႇဢွၼ်ႁူဝ်။ ၸဝ်ႈလႅတ်ႇၼႆႉ ပဵၼ်လုၵ်ႈၸဝ်ႈၾႃႉၵဝ်ႈၵၢင်ႉ ယၢမ်ႈပဵၼ်ၽူႈတႅၼ်းၼႂ်းသၽႃးၼင်ႇၵဝ်ႇ။ ၼႂ်း SSA ၼႆႉ တႃႇတေဢွၼ်ႁူဝ်ၵၢၼ်မိူင်းလႄႈၵၢၼ်သိုၵ်းၼၼ်ႉ ႁူမ်ႈၵၼ်တင်းၶွင်ႇသီႇၸိုင်ႈတႆး SSWC ၸဝ်ႈမႄႈၼၢင်းႁိူၼ်းၶမ်း ႁပ်ႉပုၼ်ႈၽွၼ်းပဵၼ်ၽူႈၼမ်းၸိုင်ႈ SSA တင်ႈတႄႇပီ 1964 တေႃႇထိုင် 1969။ ဝၢႆးၼၼ်ႉ လႆႈၵႂႃႇပိုင်ႈႁူမ်ႈယူႇသဝ်းတီႈမိူင်းၶႅၼ်ႇၼႃႇတႃႇ တေႃႇပေႃးသဵင်ႈမုၼ် မိူဝ်ႈဝၼ်းထီႉ 17 လိူၼ်ထူၼ်ႈ 1 ပီ 2003 ၽွင်းဢႃႇယုၸဝ်ႈလႆႈ 86 ပီ။ ၸဝ်ႈၸၢင်ႉသမ်ႉ ၵိူတ်ႇမိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 1939 သေ သဵင်ႈမုၼ်ၵႂႃႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 7 ပီ 2004။ ႁိူၼ်းတီႈၵူၵ်ႉၵၢႆးၼႆႉ ပေႃးဝၢႆးၸဝ်ႈၼၢင်းႁိူၼ်းၶမ်းပၢႆႈဢွၵ်ႇမႃးယဝ်ႉၵေႃႈ ဢမ်ႇႁိုင်ဢမ်ႇၼၢၼ်း ၵိူတ်ႇၾႆးမႆႈ လူႉၵွႆၵႂႃႇသဵင်ႈမူတ်း ပိုၼ်ႉတီႈတၢင်းၵႂၢင်ႈမီး 9 ဢေႇၵႃႇ။ ဝၢႆးမႃး ၸုမ်းသိုၵ်းမၢၼ်ႈၶဝ်ယိုတ်းဢဝ်သေၶၢႆၵိၼ် ယဵၼ်းပဵၼ်ႁိူၼ်းယေးၵူၼ်းမိူင်းၵႂႃႇ။ ထိုင်တီႈၸဝ်ႈႁၢၼ်ပိုတ်ႇလုမ်း EPO မၼ်းၸဝ်ႈတီႈတႃႈၵုင်ႈၼၼ်ႉ ယင်းလႆႈၵႂႃႇၶၢတ်ႈႁွင်ႈလုမ်း ဢၼ်မီးၼႂ်းဝၢင်းၵဝ်ႇၶဝ်ၸဝ်ႈ။ တီႈမိူင်းတႆး ႁေႃလူင်ယွင်ႁူၺ်ႈၵေႃႈ ထုၵ်ႇယိုတ်းဢဝ်ႁဵတ်းႁွင်ႈၼႄၾိင်ႈႁိတ်ႈႁွႆး ႁွင်ႈၼႄပိုၼ်းၸဝ်ႈၾႃႉ ႁွင်ႈၼႄပိုၼ်းပုတ်ႉထၽြႃးပဵၼ်ၸဝ်ႈ ၸိူဝ်းၼႆႉမႃးယူႇယဝ်ႉ။ ၵဵဝ်ႇလူၺ်ႈလွင်ႈတၢင်းပဵၼ်ၵႂႃႇ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 3 1962 ၼၼ်ႉ ဢမ်ႇၸႂ်ႈလႄႈဝႃႈ တုမ်ႉတိူဝ်ႉၽူႈဢွၼ်ႁူဝ်ၸိုင်ႈတႆး ၸိုင်ႈမၢၼ်ႈၵူၺ်း မၼ်းဢမ်ႇၵႃး မၼ်းတုမ်ႉယွၼ်ႈလွၵ်းပိူင်ၸိုင်ႈမိူင်းၵႂႃႇတင်းသဵင်ႈ။ တင်ႈတႄႇပီ 2011 မႃး ဢွၼ်ၵၼ်ၶတ်းၸႂ်တႃႇတေမူၼ်ႉမႄးၶိုၼ်းၵေႃႈ ယင်းပႆႇထိုင်တီႈငၢႆႈငၢႆႈၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ တူၵ်းတၵ်ႉဢုပ်ႇၶၢႆႈ ၸဝ်ႈၶိူၼ်းသႂ်ၸႂ်ယဵၼ် ၵဵပ်းႁွမ်တွမ်တႅမ်ႈဝႆႉ ၸၢႆးၽွၼ်းလီ ၼႆၶႃႈဢေႃႈ။ ၼႆႉၵေႃႈ ယိၼ်းၸူမ်းယႂ်ႇၼမ်ၶႃႈၼေႃႈ တေလႆႈဝႃႈပဵၼ်ၶေႃႈမုၼ်း လွင်ႈႁူဝ်ယွႆႈယမ်း ၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၵူႈတီႈၵူႈတၢင်း ပႃးၸဵမ်သႅၼ်းႁုၼ်ႈမႂ်ႇၶႃႈၼေႃႈ ပေႃးတေလႆႈႁပ်ႉထွမ်ႇ လႆႈႁပ်ႉႁူႉၼၼ်ႉ ၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ သင်ဝႃႈပီႈၼွင်ႉႁဝ်း ၽူႈႁူႉႁဝ်းၶႃႈ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။